မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈ ႁဝ်းၶႃႈတင်းသဵင်ႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၽွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ သိုၵ်းမၢၼ်ႈလူတ်းယွၼ်ႇပိူင်ၼိုင်ႈ ၸၢင်ႈၶဵင်ႈၶႅင်လၢႆးၼိုင်ႈ ၵူၼ်းမိူင်းပႆႇတမ်းၸႂ် ၼႆၼၼ်ႉၶႃႈၼေႃႈ။ မိူင်းႁူမ်ႈတုမ်မၢၼ်ႈၼႆႉ ယူႇဝႆႉတႂ်ႈမိုဝ်းသိုၵ်းမၢၼ်ႈလႄႈ မၼ်းၶႂ်ႈၸႅၵ်ႇၶႂ်ႈထႅၵ်ႇၸိူင်ႉႁိုဝ်ၵေႃႈ ၵမ်ၸႂ်မၼ်းဝႃႈ။ မီးဝႆႉလူင်ပွင်ၸိုင်ႈၸူဝ်ႈၵၢင် NUG ဝႆႉယူႇသေတႃႉၵေႃႈ သမ်ႉဢမ်ႇၵုမ်းသင်ၼႂ်းမိူင်းလႆႈလႄႈ ဢမ်ႇထၢင်ႇႁၢင်ႈလႆႈလူင်းမိုဝ်းၵဵဝ်ႇၸွမ်းၵၢၼ်ဝၢၼ်ႈၵၢၼ်မိူင်းၵႃႈႁိုဝ်။ မိူဝ်ႈလဵဝ်ၵေႃႈ လူတ်းယွၼ်ႇပၼ်ၵူၼ်းၸိူဝ်းတူၵ်းၶွၵ်ႈၵၢၼ်မိူင်း ဝႃႈၼႆသေတႃႉ ဢၼ်ပႆႇလွတ်ႈၵေႃႈတိုၵ်ႉၼမ်၊ ၵူၼ်းမိူင်းၵေႃႈပႆႇၸၢင်ႈတမ်းၸႂ်လႆႈ။ ၵူၼ်းၸိူဝ်းႁဵတ်း CDM သေ သၢၼ်ၶတ်းသိုၵ်းယိုတ်းမိူင်းၸိူဝ်းၼႆႉၵေႃႈ တိုၵ်ႉလႆႈၵူဝ်။ ထႅင်ႈလွင်ႈၼိုင်ႈၵေႃႈ ပိူင်ၵဵပ်းသိုၵ်းမၢၼ်ႈ တိုၵ်ႉမီးယူႇလႄႈ ၵူၼ်းၼုမ်ႇၵေႃႈ ဢမ်ႇထၢင်ႇႁၢင်ႈၵႂႃႇမႃးၶဝ်ႈဢွၵ်ႇၼႂ်းမိူင်း။ လူတ်းပိူင်ၼိုင်ႈၵေႃႈ ၶဵင်ႈၶႅင်ပိူင်ၼိုင်ႈ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ဝၼ်းဢၼ်သိုၵ်းမၢၼ်ႈမၵ်းမၼ်ႈဝႆႉ တေလိူၵ်ႈတင်ႈၼၼ်ႉၵေႃႈ ၵိုတ်းလိူၼ်လဵဝ်ၵူၺ်းယဝ်ႉ။ တေထိုင်လိူၵ်ႈတင်ႈယဝ်ႉလႄႈ သိုၵ်းမၢၼ်ႈၵေႃႈ ၶိုင်ႁႃလၢႆးတၢင်း ၶႂ်ႈႁႂ်ႈၵူႈၸိုင်ႈမိူင်း ႁၼ်လီၼိူဝ်တၢင်းႁဵတ်းတၢင်းသၢင်ႈၶဝ်။ သိုၵ်းမၢၼ်ႈၸင်ႇပိုၼ်ၽၢဝ်ႇလူတ်းယွၼ်ႇတူတ်ႈတၢမ်ႇလႄႈ ပွႆႇလွတ်ႈပၼ်ၵူၼ်းတူၵ်းၶွၵ်ႈၵၢၼ်မိူင်းၵမ်ႈၽွင်ႈ။ ၼႂ်းၼၼ်ႉ ၵူၼ်းဢၼ်ၺႃးဢဝ်လိူင်ႈဢမူႉၶတီႇဝႆႉၵေႃႈ လူတ်းယွၼ်ႇပၼ် 5,580 ၵေႃႉသေ ၵူၼ်းၸိူဝ်းဢၼ်တူၵ်းၶွၵ်ႈၵၢၼ်မိူင်းဝႆႉ 2,361 ၵေႃႉၼၼ်ႉၵေႃႈ ဢမ်ႇပွႆႇလွတ်ႈပၼ်ၶိုၼ်းသေတႃႉ ပူတ်းပႅတ်ႈတၢင်းၽိတ်း 505 ၵၸီး ၼၼ်ႉပၼ်။ ၵူၼ်းၸိူဝ်းဢၼ်ၺႃးဢဝ်လိူင်ႈဝႆႉ မတ်ႉတႃ 505 ၵၸီး ၼၼ်ႉ လွင်ႈလဵဝ်တႄႉ ပွႆႇဢွၵ်ႇၶွၵ်ႈ 724 ၵေႃႉ။ ၵမ်ႈၼမ်ပဵၼ်ၵူၼ်းၸိူဝ်းဢၼ်ၺႃးတီႉၺွပ်းၵုမ်းၶင်ဝႆႉ ၸဵမ်မိူဝ်ႈတႄႇမီးပၢင်လုၵ်ႉႁိုၼ်ႇ ၼႂ်းၵၢင်ၸႂ်ၶၢဝ်းႁွင် ပီ 2021။ ၵူၼ်းၸိူဝ်းဢၼ်လွတ်ႈဢွၵ်ႇမႃးၸိူဝ်းၼၼ်ႉလၢတ်ႈဝႃႈ ဢၼ်ပွႆႇလွတ်ႈၼႆႉ ပႆႇၸႂ်ႈတင်းမူတ်း၊ ၼႂ်းၶွၵ်ႈၵိုတ်းထႅင်ႈတင်းၼမ် ယွၼ်ႉၼၼ် ပႆႇသိူဝ်းၸႂ်လႆႈၼႆယူႇ။ ၵူၼ်းတူၵ်းၶွၵ်ႈၼႆႉ မုင်ႈမွင်းတႃႇလွတ်ႈဢွၵ်ႇၶွၵ်ႈလႆႈယူႇသေတႃႉ ၵူၼ်းၸိူဝ်းၺႃးသိုၵ်းမၢၼ်ႈႁဵတ်းႁၢႆႉထိုင် လူႉသုမ်းသၢႆၸႂ်ဝႆႉၸိူဝ်းၼၼ်ႉတႄႉ ဢမ်ႇၸၢင်ႈမုင်ႈမွင်းႁႂ်ႈလုၵ်ႉမႃးၶိုၼ်းၼႆ ၵူၼ်းၼုမ်ႇတူင်ႉၼိုင်ၼႂ်းၵၢၼ်မိူင်းၵေႃႉၼိုင်ႈလၢတ်ႈ။ ၾၢႆႇသိုၵ်းမၢၼ်ႈတႄႉ ပၼ်ၶေႃႈဢၢင်ႈဝႃႈ ဢၼ်ပွႆႇလွတ်ႈပၼ်ၼႆႉ ယွၼ်ႉဝႃႈတူၺ်းႁၼ်ၵၢင်ၸႂ်ၵူၼ်းမိူင်း၊ ပၢင်လိူၵ်ႈတင်ႈဢၼ်တေပဵၼ်မႃးၼႆႉၵေႃႈ ႁႂ်ႈပေႃးပဵၼ်မႃးလႆႈပႃႇတီႇၸုမ်ႇၵူႈ၊ ၵူၼ်းမိူင်းပတ်းပိုၼ်ႉၵေႃႈ ႁႂ်ႈမီးသုၼ်ႇလႆႈပၼ်ၶႅပ်းၵၢင်ၸႂ်မိူၼ်ၵၼ် ဝႃႈၼႆဝႆႉ။ ၽူႈလဵပ်ႈႁဵၼ်းၵၢၼ်မိူင်းၶဝ်တႄႉ ထတ်းသၢင်ဝႃႈ ပွႆႇလွတ်ႈမႃးႁႂ်ႈလၢႆၸိုင်ႈမိူင်းႁၼ်လီၸွမ်းၵူၺ်း၊ ႁဵတ်းဢဝ်ပိူၵ်ႇမၼ်းၵူၺ်း၊ တီႈတႄႉမၼ်း ၼႂ်းၶွၵ်ႈၼၼ်ႉ ၵူၼ်းၸိူဝ်းတူင်ႉၼိုင်ၵၢၼ်မိူင်း လိုၵ်ႉလိုၵ်ႉလမ်ႇလမ်ႇ မီးတင်းၼမ် ဝႃႈၼႆ။ မတ်ႉတႃ 505 ၵၸီး ဢၼ်ဝႃႈၼႆႉ ပဵၼ်ပိူင်ဢၼ်တေၸၢင်ႈဢဝ်လိူင်ႈပၼ်တူတ်ႈတၢမ်ႇ ၵူၼ်းၸိူဝ်းဢၼ်ၸီႉၸမ်ႈႁီႉၼႄး ၽူႈမီးၸၼ်ႉၼႂ်းတပ်ႉသိုၵ်းမၢၼ်ႈလၢႆလၢႆထၢၼ်ႈ မိူၼ်ၼင်ႇ တပ်ႉလိၼ် တပ်ႉၼမ်ႉ တပ်ႉလူမ်း ၸိူဝ်းၼႆႉ။ သင်ဝႃႈမီးၵူၼ်းသၢင်ႈႁႂ်ႈဝၢၼ်ႈမိူင်းယုင်ႈ ဢမ်ႇၼၼ် ဢီးတၢင်းၽိတ်းသႂ်ႇၽူႈၵဵဝ်ႇၶွင်ႈသိုၵ်းမၢၼ်ႈၸိူဝ်းၼႆႉၵူၺ်းၵေႃႈ ၸၢင်ႈၺႃးတူတ်ႈတၢမ်ႇၶွၵ်ႈလႆႈ။ ၼႆႉပဵၼ်ပိူင်မတ်ႉတႃ 505 ၵၸီး ဢၼ်သိုၵ်းမၢၼ်ႈ သႂ်ႇၸႂ်မၵ်းမၼ်ႈၸႂ်ႉမႃး ဝၢႆးလင်ယိုတ်းမိူင်း 2021 ၼႆႉ။ လူတ်းပၼ်တူတ်ႈတၢမ်ႇ ဢၼ်ၵဵဝ်ႇလူၺ်ႈမတ်ႉတႃ 505 ၵၸီး ၼႆႉယဝ်ႉ ဝႃႈၼႆသေတႃႉ ပိူင်ဢၼ်ပၼ်တၢမ်ႇၵူၼ်းမိူင်းဝႆႉလၢႆလၢႆသႅၼ်းသမ်ႉ ပႆႇလူတ်းယွၼ်ႇပၼ်။ ဝၼ်းထီႉ 26 လိူၼ်ထူၼ်ႈ 11 ပီ 2025 ၼႆႉ ယူႇတီႈၸုမ်းလူလွမ်ၵူၼ်းတူၵ်းၶွၵ်ႈၼႂ်းမိူင်းမၢၼ်ႈ AAPP ပိုၼ်ၽၢဝ်ႇဝႆႉတႄႉ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ၵူၼ်းတူၵ်းၶွၵ်ႈဢၼ်ၵဵဝ်ႇၶွင်ႈၵၢၼ်မိူင်း မီး 22,708 ၵေႃႉ။ ၼႆႉပဵၼ်ၶေႃႈမုၼ်းယိုၼ်ႈထိုင်လႆႈၵူၺ်း၊ ဢၼ်ဢမ်ႇႁူႉၸွမ်းၵေႃႈ မီးထႅင်ႈလူးၵွၼ်ႇ ဝႃႈၼႆ။ ၵူၼ်းၸိူဝ်းဢၼ်ၺႃးသိုၵ်းမၢၼ်ႈပိုၼ်ၽၢဝ်ႇမၵ်းမၢႆဝႆႉ တႃႇဢဝ်လိူင်ႈ 505 ၵၸီး ၸိူဝ်းၼႆႉ သိုၵ်းမၢၼ်ႈလၢတ်ႈဝႃႈ ဢမ်ႇလူဝ်ႇပၢႆႈၵႂႃႇတၢင်းလႂ်ယဝ်ႉ၊ ပွၵ်ႈၶိုၼ်းမႃးဝၢၼ်ႈၵဝ်ႇမိူင်းလင်ၸဝ်ႈၵဝ်ႇလႆႈယဝ်ႉၼႆယူႇ။ ၵူၺ်းၵႃႈ ၽႂ်ပႆႇတမ်းၸႂ်လႆႈ ၵူၼ်းၸိူဝ်းဢၼ်ယၢမ်ႈပဵၼ်ၶႃႈႁၢပ်ႇၵၢၼ်ၶုၼ် ၼႂ်းႁွင်ႈၵၢၼ်တႂ်ႈလူင်ပွင်ၸိုင်ႈ ဢၼ်ႁဵတ်းဝႆႉ CDM ၸိူဝ်းၼၼ်ႉၵေႃႈ ပႆႇတမ်းၸႂ် ၵွပ်ႈဝႃႈၺႃး ပလႅၵ်ႉလိတ်ႉဝႆႉ။ သင်ပိုၼ်ၽၢဝ်ႇဢွၵ်ႇသဵၼ်ႈၸိုဝ်ႈပၼ်ဝႃႈ ၵေႃႉၼၼ်ႉၵေႃႉၼႆႉ ထွၼ်ဢွၵ်ႇပၼ် ပလႅၵ်ႉလိတ်ႉယဝ်ႉၼႆတႄႉ တေၸၢင်ႈယုမ်ႇၽွင်ႈယူႇ။ မိူၼ်မိူဝ်ႈလဵဝ်တႄႉ ပႆႇတမ်းၸႂ်ၼႆ ၵူၼ်းယၢမ်ႈႁဵတ်းၵၢၼ်ၼႂ်းလုမ်းမိူင်းမၢၼ်ႈ CDM ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ တေႃႈၼင်ႇၵူၼ်းၸိူဝ်းဢၼ်လွတ်ႈဢွၵ်ႇၶွၵ်ႈမႃးၵမ်းၼႆႉၵေႃႈ သိုၵ်းမၢၼ်ႈယင်းလွၵ်ႇငိုတ်ႈဝႆႉထႅင်ႈဝႃႈ ၽႂ်ႁဵတ်းၽိတ်းပိူင်သင်ထႅင်ႈၵေႃႈ တေၺွပ်းသႂ်ႇၶွၵ်ႈၶိုၼ်း ဝႃႈၼႆယူႇ။ ဢၼ်ႁၢင်ႈႁၢႆႉၵေႃႈ ပိူင်ၵဵပ်းသိုၵ်းၶဝ်ပႆႇလူတ်းပႆႇယွၼ်ႇ၊ ဢၼ်ၵဵပ်းၵူၼ်းၵေႃႈတိုၵ်ႉၵဵပ်း၊ ဢွင်ႈတီႈဢၼ်ဢမ်ႇလႆႈတူဝ်ၵူၼ်းၵေႃႈ သမ်ႉတဵၵ်းယွၼ်းငိုၼ်းၵူၼ်းမိူင်း ၼပ်ႉႁူဝ်သိပ်းသႅၼ်ပျႃး။ ၵူၼ်းၼုမ်ႇၸိူဝ်းဢွၵ်ႇတႃႈဢွၵ်ႇတၢင်းၵေႃႈ တိုၵ်ႉလႆႈၵူဝ်သိုၵ်းမၢၼ်ႈမိူၼ်ၵဝ်ႇၼႆ ၵူၼ်းၼုမ်ႇမိူင်းတႆးၵေႃႉၼိုင်ႈ လၢတ်ႈဝႆႉၼင်ႇၼႆ။ ၶႃႈ မၼ်းလီၵူဝ်တႄႉ ဢၼ်ဢွၵ်ႇတၢင်းမိူင်းမၢၼ်ႈၼႆႉၶႃႈလႃႈ သိုဝ်ႈသိုဝ်ႈ မိူဝ်ႈလဵဝ်ၼႆႉ ပိူၼ်ႈပႃးၵေႃႉၼႆႉ ယႃႇပေၶႂ်ႈဢွၵ်ႇတၢင်းလႃးလႃးလႃႈ။ မိူဝ်ႈလဵဝ်ၼႆႉ ပေႃးဝႃႈလုၵ်ႉတူၼ်တီးမိူင်း မိူင်းသူၼႆႉ ၵိၵ်ႉၼမ်မႃး ႁဵတ်းသင်ၼႆ ၵိၵ်ႉတႆးႁႅဝ်း ၵိၵ်ႉမၢၼ်ႈၼႆႉ မၼ်းၼမ်ၶိုၼ်ႈမႃးၼၼ်ႉၼႃႇၼႆ။ မိူၼ်ၼင်ႇၵိၵ်ႉမၢၼ်ႈၼႆႉ ၵူႈပွၵ်ႈၼႆႉ ၵေႃႈၶိုဝ်း မိူင်းပွၼ်ႇမီးၶႃႈလူး။ မိူင်းပွၼ်ႇမီး ဢၼ်ဝႃႈၼႆႉ ၶဝ်မီးယူႇ ၵေႃႈမၼ်းၸႅတ်ႈၶႃႈၵႃႈ ၶဝ်ဝႃႈၵိၵ်ႉဢၼ်ၸႅတ်ႈၶႃႈၵႃႈၼေႃႈ ၶဝ်လၢတ်ႈၼႃႇ။ မၼ်းတေ ၶဝ်ၸႅတ်ႈလၢႆလၢႆတီႈၼၼ်ႉၼႃႇ မိူၼ်ၼင်ႇၵူႈပွၵ်ႈၼႆႉ တၢင်းၶဝ်ႈလၢႆးၶႃႈၵေႃႈမီး ဢမ်ႇမီးၼၼ်ႉၼႃႇ ဢမ်ႇၸႅတ်ႈမီးယူႇ။ ၶႂ်ႈဝႃႈၵူႈဝဵင်းဢဝ်ဝႆႉ ၵူႈဝဵင်း ၵူႈဝဵင်းၼႆႉ ပိူၼ်ႈတေၶဝ်ႈၵေႃႈၸႅတ်ႈ ၵႃႈလႅင်းၼၼ်ႉၼႃႇ ပိူင်လူင်မၼ်းၼၼ်ႉ ၶဝ်ၸႅတ်ႈတႄႉ။ ၵႃးလႅင်းၼႆႉ ၶဝ်ၸႅတ်ႈႁႅင်း ပေႃးပဵၼ်ၵႃးသုၼ်ႇတူဝ်တႄႉ ဢမ်ႇပေႃးၸႅတ်ႈ ၸႅတ်ႈဝႃႈ ၶဝ်ၵေႃႈၸႅတ်ႈယူႇၼၼ်ႉၼႃႇၼႄႇ။ မၼ်းတေၸႅတ်ႈၵူႈတီႈဝႃႈ ပီႈ မိူဝ်ႈလဵဝ်ၼႃႇ။ သိုၵ်းမၢၼ်ႈပိုၼ်ၽၢဝ်ႇလူတ်းယွၼ်ႇတူတ်းတၢမ် ပၼ်ၵူၼ်းတူၵ်းၶွၵ်ႈၵၢၼ်မိူင်းယဝ်ႉဝႃႈၼႆသေတႃႉ ထႅင်ႈၽၢႆႇၼိုင်ႈသမ်ႉ ပႆႇႁၼ်ပိုၼ်ၽၢဝ်ႇပွႆႇလွတ်ႈပၼ်ပႃး ၵူၼ်းၸိူဝ်းတူင်ႉၼိုင်ၼႂ်းၸုမ်းပႃႇတီႇၼူၵ်ႉယုင်းၸိူဝ်းၼၼ်ႉ။ ဢၼ်လုမ်ႈၾႃႉပၵ်းတႃပႂ်ႉတူၺ်းၵေႃႈ လွင်ႈတေႃႇဢွင်ႇသၢၼ်းသူႉၵျီႇ။ ၼႂ်းလိူၼ်ၼူဝ်ႇဝႅမ်ႇပႃႇၼႆႉၵူၺ်း 4-5 သၢၵ်ႈ ၽွင်းလူင်ၾၢႆႇၼွၵ်ႈမိူင်းၸိုင်ႈထႆး ယင်းတူၵ်းလၢတ်ႈပႃးလွင်ႈတေႃႇဢွင်ႇသၢၼ်းသူႉၵျီႇ လၢတ်ႈဝႃႈ ထိုင်ၶၢဝ်းလီဝူၼ်ႉသွၼ်ႇပၼ် တႃႇပွႆႇလွတ်ႈမၼ်းၼၢင်းယဝ်ႉ။ ပၢႆးယူႇလီမၼ်းၼၢင်းၵေႃႈ ဢမ်ႇမီးၽႂ်ႁူႉႁၼ်ၸွမ်းတႄႉတႄႉၼႆ လၢတ်ႈၵႂႃႇမိူဝ်ႈဝၼ်းထီႉ 25 လိူၼ်ထူၼ်ႈ 11 ပီ 2025 ၼၼ်ႉၼင်ႇၼႆ။ ၶႃႈႁဝ်းပဵၼ်ၸၢႆးသိူဝ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပၢင်တိုၵ်းၵေႃႈပဵၼ်ဢမ်ႇထၢတ်ႇ၊ ႁူင်းႁဵၼ်းၵေႃႈဢမ်ႇၸၢင်ႈပိုတ်ႇလီလီ။ လုၵ်ႈဢွၼ်ႇၵူႈၵေႃႉၼႆႉ ပဵၼ်ပၢၼ်လူဝ်ႇႁဵၼ်းလူဝ်ႇသွၼ် သမ်ႉၵုမ်ႇလႆႈပၢႆႈလႆႈၼီၽေးသိူဝ်း။ ဢွၵ်းဢေႃဢၼ်တိုၵ်ႉႁုၼ်ႈမုၼ်းမႂ်ႇမႃးၼၼ်ႉ ႁိုဝ်တေၸၢင်ႈလႆႈထႅမ်ၼမ်ႉၵတ်ႉသင်။ သင်ၶႂ်ႈလႆႈၽူႈဢွၼ်ႁူဝ်လီမိူဝ်းၼႃႈ ယႃႇႁႂ်ႈပၢႆးတူဝ်ပၢႆးၸႂ်လုၵ်ႈဢွၼ်ႇ လူႉယွၼ်ႉပၢင်တိုၵ်းသိုၵ်းသိူဝ်။ မေႃဝႆႉၵႃႈၶၼ်လုၵ်ႈဢွၼ်ႇလႄႈ။ ၼႂ်းၶေႃႈလႆႈၸႂ်တူၵ်းလူင်း ၵျီႇၼီႇဝႃႇ ၶွၼ်ႇဝႅၼ်းသျိၼ်းတႄႉ ပႃးဝႆႉဝႃႈ ႁူင်းႁဵၼ်းၼႆႉ သိုၵ်းတိုၼ်းတေဢမ်ႇလႆႈၶဝ်ႈယူႇၶဝ်ႈလိုဝ်ႈ ၶဝ်ႈဢဝ်ပဵၼ်ထၢၼ်တပ်ႉသိုၵ်းလႃးလႃး။ Eagle 1, first strike, you have permission to engage the target. တေဢမ်ႇလႆႈဢဝ်ပဵၼ်ဢွင်ႈတီႈတပ်ႉတႃႇၵႅတ်ႇၶႄတူဝ်၊ ဢမ်ႇလႆႈဢဝ်ႁဵတ်းလုမ်း တီႈၵုမ်းၶင်ၽူႈမီးတၢင်းၽိတ်း၊ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈပၢင်သွၼ်ၵၢၼ်သိုၵ်းလႃးလႃး။ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈၵဵပ်းဝႆႉသိုၵ်းလုၵ်ႈဢွၼ်ႇ ဝႃႈၼႆဝႆႉ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။